မႂ်ႇသုင်ၶႃႈ မႂ်ႇသုင်ပီႈပီႈၼွင်ႉၼွင်ႉ တႆးၵေႃႉတႆးသေႇ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 25 လိူၼ်ထူၼ်ႈ မိူဝ်ႈၼႆႉပဵၼ်ဝၼ်းထီႉ 23 ၶႃႈၼေႃႈ ဝၼ်းထီႉ 23 လိူၼ်ထူၼ်ႈထီႉ 5 ပီ 2021 ၶႃႈ။ ၼႂ်းတွၼ်ႈၼႆႉ တေဢွၼ်ပီႈပီႈၼွင်ႉၼွင်ႉႁဝ်းၶႃႈ ၵႂႃႇတူၺ်းငဝ်းလၢႆး လွင်ႈငိုၼ်း ယဝ်ႉၵေႃႈ လွင်ႈၶမ်းဢိတ်းၼိုင်ႈ ဝႃႈၸိူင်ႉၼင်ႇၼႆၶႃႈ။ ပီႈပီႈၼွင်ႉၼွင်ႉႁဝ်းၶႃႈ ပေႃးဝႃႈမႃးတူၺ်း ငဝ်းလၢႆးလွင်ႈငိုၼ်း ၼႂ်းဝၼ်းမိူဝ်ႈၼႆႉတႄႉၵေႃႈ ယင်းတိုၵ်ႉမိူၼ်ပၵ်းၵဝ်ႇပိူင်ၵဝ်ႇၶႃႈၼေႃႈ။ ၵူၼ်းဝၢၼ်ႈၵူၼ်းမိူင်း လၢႆတီႈလၢႆတၢင်း တီႈဢၼ်ၵႂႃႇဢဝ်ငိုၼ်းတူဝ်ၸဝ်ႈၵဝ်ႇ တီႈၼႂ်းပၢၼ်ၼၼ်ႉၼႆၵေႃႈ ယင်းတိုၵ်ႉလႆႈၸႂ်ႉၶၢဝ်းယၢမ်း တွၼ်ႈတႃႇတေဢဝ်ဝႂ်ၶိဝ်းဝႂ်တူဝ်ၵိၼ်မၼ်းယူႇၼႆၶႃႈဢေႃႈ။ ႁဝ်းၶႃႈတေမႃးတူၺ်းၶၼ်လႅၵ်ႈငိုၼ်းဢိတ်းၼိုင်ႈၶႃႈၼေႃႈ တွၼ်ႈတႃႇၶမ်ႈၶိုၼ်းဝၼ်းထီႉ 23 ၼႆႉၶႃႈ။ ပေႃးဝႃႈ ငိုၼ်းမၢၼ်ႈ 100,000 ပျႃးၶႃႈ တေလႅၵ်ႈလႆႈငိုၼ်း US တေႃႇလႃႇၶႃႈၼေႃႈ 60.75 ၼႆၶႃႈ။ ဢေႃႈ တေလႆႈဝႃႈ ငိုၼ်းမၢၼ်ႈတူၵ်းဝႆႉယူႇၶႃႈ။ ပေႃးဝႃႈပဵၼ်ငိုၼ်းယႂၼ် ငိုၼ်းၶႄႇၶႃႈၼေႃႈ 100,000 ပျႃးၼႆႉ တေလႅၵ်ႈလႆႈငိုၼ်းၶႄႇ 390.86 ယႂၼ်ၼႆၶႃႈ။ တေလႆႈဝႃႈ 390 ယႂၼ်ၼၼ်ႉၼႃႇၼေႃႈ တေႃႇ 100,000 ပျႃးၼႆႉ။ ၵမ်းၼႆႉ ႁဝ်းၶႃႈမႃးတူၺ်းငိုၼ်းၸပၢၼ်ႇၶႃႈၼေႃႈ ငိုၼ်းၸပၢၼ်ႇ ငိုၼ်း ပေႃးဝႃႈ 100,000 ပျႃးၼႆႉ လႅၵ်ႈလႆႈငိုၼ်းၸပၢၼ်ႇယူႇ 6,616 ယႅၼ်ႇၼႆၶႃႈ။ ၶႃႈ ၵမ်းၼႆႉမႃးတူၺ်းငိုၼ်းထႆးၶႃႈၼေႃႈ ပေႃးဝႃႈ 100,000 ၼႆႉ တေလႅၵ်ႈလႆႈငိုၼ်းထႆးၵႃႈႁိုဝ်။ ပေႃးဝႃႈ 100,000 ပျႃး တေလႅၵ်ႈလႆႈငိုၼ်းထႆးယူႇ 1,905 ဝၢတ်ႇၶႃႈ 1,905 ဝၢတ်ႇ ဝႃႈၸိူင်ႉၼႆၶႃႈ။ ဢၼ်ၼႆႉပဵၼ်ၶၼ်လႅၵ်ႈငိုၼ်း တွၼ်ႈတႃႇၼႂ်းဝၼ်းမိူဝ်ႈၼႆႉ တွၼ်ႈၵၢင်ၶမ်ႈ ဝၼ်းထီႉ 23 ဝႃႈၼႆၶႃႈဢေႃႈ။ ၵမ်းၼႆႉ တေဢွၼ်ပီႈၼွင်ႉၶႃႈ ၵႂႃႇတူၺ်းၶၼ်ၶမ်းဢိတ်းၼိုင်ႈၶႃႈၼေႃႈ။ ဢေႃႈၶႃႈ ၾၢႆႇသၢႆႉၼႆႉ ပဵၼ်ၶၢဝ်းယၢမ်းမိူဝ်ႈၵၢင်ၼႂ် 9 မူင်း၊ ၾၢႆႇၶႂႃသမ်ႉ ပဵၼ်ၶၢဝ်းယၢမ်းဝၢႆးဝၼ်း 2 မူင်း။ ႁဝ်းၶႃႈတေလႆႈႁၼ်ဝႃႈ ၶၼ်ၶမ်းၼႆႉၵေႃႈ ၶၢဝ်းယၢမ်းၼိုင်ႈလႄႈ ၶၢဝ်းယၢမ်းၼိုင်ႈၼႆႉ မၼ်းလႅၵ်ႈလၢႆႈယူႇတႃႇသေႇၶႃႈၼႃႇ။ ႁဝ်းၵႂႃႇတူၺ်းမိူဝ်ႈၵၢင်ၼႂ်ၸဝ်ႉ ဢၼ်ၼႆႉပဵၼ်ၶၼ်ၶမ်းတီႈတႃႈၵုင်ႈၶႃႈၼေႃႈ တီႈဝဵင်းလူင်တႃႈၵုင်ႈ ၶမ်းႁၢင်ႈၶိူင်ႈၼႆႉၵေႃႈ တေပဵၼ် 1,468,000 ၶႃႈ။ ပေႃးဝႃႈပဵၼ်ၶမ်းတႅင်ႈသမ်ႉ 1,560,000 ၶႃႈၼေႃႈ။ တီႈဝဵင်းလိူဝ်ႇၶႃႈ ၶမ်းတႅင်ႈ 1,559,000၊ ၶမ်းႁၢင်ႈၶိူင်ႈ 1,467,000။ တီႈဝဵင်းလူင်တူၼ်ႈတီးၶႃႈ ၶမ်းတႅင်ႈ 1,559,000၊ ၶမ်းႁၢင်ႈၶိူင်ႈ 1,467,000။ လႃႈသဵဝ်ႈ ၶမ်းတႅင်ႈ 1,559,000၊ ၶမ်းႁၢင်ႈၶိူင်ႈ 1,467,000။ ဢၼ်ၼႆႉပဵၼ်ၶၼ်ၶမ်းမိူဝ်ႈတွၼ်ႈၵၢင်ၼႂ်ၸဝ်ႉ ၽွင်း 9 မူင်းၼႆၶႃႈၼႃႇ။ ၵမ်းၼႆႉ ၽိူဝ်ႇထိုင်မႃးဝၢႆးဝၼ်း 2 မူင်းၼႆႉ ၶမ်းၼႆႉလူင်းမႃးထႅင်ႈၼႃႇ။ တီႈတႃႈၵုင်ႈၼႆႉ ၶမ်းတႅင်ႈၼႆႉ 1,553,500၊ ၶမ်းႁၢင်ႈၶိူင်ႈ 1,462,000။ တီႈဝဵင်းလိူဝ်ႇၶႃႈ 1,552,000၊ ၶမ်းႁၢင်ႈၶိူင်ႈ 1,461,000။ တီႈတူၼ်ႈတီးၶႃႈ တီႈဝဵင်းလူင်တူၼ်ႈတီး ၶမ်းတႅင်ႈ 1,552,000၊ ၶမ်းႁၢင်ႈၶိူင်ႈ 1,461,000။ တီႈလႃႈသဵဝ်ႈ ၶမ်းတႅင်ႈ 1,552,000၊ ၶမ်းႁၢင်ႈၶိူင်ႈ 1,461,000 ၼႆဢေႃႈ။ ဢၼ်ၼႆႉပဵၼ်ၶၼ်ၶမ်းၼႂ်းဝၼ်းမိူဝ်ႈၼႆႉၶႃႈ မိူဝ်ႈ 9 မူင်းလႄႈ မိူဝ်ႈဝၢႆးဝၼ်း 2 မူင်း ဝႃႈၸိူင်ႉၼင်ႇၼႆၶႃႈဢေႃႈ။ ၶၼ်ငိုၼ်းၶႃႈၼေႃႈ ၶၼ်လႅၵ်ႈငိုၼ်း ယဝ်ႉၵေႃႈ ၶၼ်ၶမ်းၼႆၶႃႈၼႃႇ။ ပေႃးဝႃႈမီးလွင်ႈလႅၵ်ႈလၢႆႈမႃး တၢင်းတီႈၾဵတ်ႉပုၵ်ႉၽဵတ်ႉပိူၼ်ႈ တီႈႁၢၼ်ႉၶမ်းၶႃႈၼေႃႈ ပိူၼ်ႈတၢင်ႇၼႄပၼ်ၼႆ ၶၢဝ်ႇသၢႆမွၵ်ႇႁွမ် တေၵႆႉၵႆႉဢဝ်မႃးလၢတ်ႈၼႄပၼ်ပီႈၼွင်ႉႁဝ်းၶႃႈၼေႃႈ။ ၼင်ႇႁိုဝ်ႁဝ်းၶႃႈတေလႆႈႁူႉငဝ်းလၢႆးဝႃႈ မိူဝ်ႈၼႆႉ ၶၼ်ၶမ်းတီႈၼႂ်းမိူင်းႁဝ်း ၵႃႈႁိုဝ်ယဝ်ႉၼႆၼၼ်ႉၶႃႈၼႃႇၼေႃႈ။ ယုမ်ႇယမ်ဝႃႈ ပီႈၼွင်ႉၶႃႈတေလႆႈၸႂ်ထွမ်ႇ ယဝ်ႉၵေႃႈ တေၶႂ်ႈႁူႉယူႇ ၸွင်ႇမႅၼ်ႈၶႃႈ။ ၽႂ်လႂ်တေဝႃႈ ဢူဝ်ႈ ၶႂ်ႈႁူႉ ပေႃးပဵၼ်လႆႈ မႃးလၢတ်ႈၼႄပၼ်ၵူႈဝၼ်းၼႆၵေႃႈ ၸွႆႈတဵၵ်းပၼ်မႃးၼိုင်ႈၽွင်ႈၶႃႈၼႃႇ။ ဢေႃႈၶႃႈ ပေႃးဝႃႈပိူၼ်ႈတၢင်ႇပၼ်ၼႆ တေဢဝ်မႃးလၢတ်ႈၼႄပၼ်ယူႇၶႃႈၼေႃႈ။ ၵူၺ်းၵႃႈဝႃႈ ၸိူင်ႉဝႃႈ ဢိင်ၼိူဝ်ငဝ်းလၢႆးဝၢၼ်ႈမိူင်းႁေ ဢိင်ၼိူဝ်ငဝ်းလၢႆးဢိၼ်ႇထႃႇၼႅတ်ႉႁေၼႆၼၼ်ႉၼေႃႈ မၢင်ပွၵ်ႈၵေႃႈတေမီး မၢင်ပွၵ်ႈၵေႃႈတေဢမ်ႇမီး မၼ်းတေပဵၼ်ႁဵတ်းၸိူင်ႉၼႆၶႃႈဢေႃႈ။ မိူဝ်ႈလဵဝ်တႄႉၵေႃႈ တီႈၼႂ်းမိူင်းတႆး တီႈၼႂ်းမိူင်းႁူမ်ႈတုမ်ၵေႃႈ ၶိုၼ်းလႆႈဢိၼ်ႇထႃႇၼႅတ်ႉမႃးၽွင်ႈယဝ်ႉ ႁဵတ်းၼႆၼၼ်ႉၼႃႇၼေႃႈ။ ၶႃႈ ယိၼ်းၸူမ်းၵူႈၵေႃႉၶႃႈ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်သေၵမ်းၶႃႈၼေႃႈ။ မႂ်ႇသုင်ၶႃႈ။